ပဵင်းၵၼ် ၼႃႈႁၵ်ႉဢိူၺ်းၼႃႈ ႁွမ်ဢိူၺ်းၼႃႈၼေႃႈ။ သႂ်ႇတီႈဢႃႈ သႂ်ႇတီႈဢႃႈ။ သႂ်ႇတီႈဢေႃႈ ၵေႃႈႁၵ်ႉၵၼ်ၼႃႈ။ ၼႆၸိုင် ပီႈၵေႃႈယင်းဢၼ်ၶႂ်ႈယွၼ်းႁၵ်ႉ ယွၼ်းယၵ်ႉထူပ်းတေႃႇႁၼ်သေၼႃႇၼေႃႈ။ ၼိူဝ်ႉၽိူၵ်ႇၸိုၼ်ႈ ၼိူဝ်ႉမိုဝ်းၼွၼ်းဢွၼ်ႇ တွၼ်ႈလီသေၶႃႈၸၢႆး ပီႈႁဝ်းဢမ်ႇၵႃႈၵၢင် ပိူင်မိူဝ်းၵႆၼေႃႈ။ ၸႂ်ၼႆႉ ၸႂ်ၼႆႉ သင်ၸၢင်ႈပဵၼ်လႆႈ ၵႂႃႇၶႂ်ႈၽႅင်းၶဝ်ႁဵတ်း မူတ်းလိၼ်သူမ်မူတ်းလႅၼ်ၼႃႈတႂ်ႈ ၶွပ်ႇၵႅမ်ၵၼ်တူၺ်း။ ပေႃးဢမ်ႇႁၵ်ႉတႄႉ ၼွင်ႉယႃႇဢုပ်ႇ ဢမ်ႇၸုပ်ႇၼွင်ႉယႃႇလၢတ်ႈ ႁႂ်ႈပေႃးလႆႈပဵၼ်သေ တီႈမတ်ႉပႅင်း လႅင်ႁွမ် ၸိုင်ႁူၺ်းဢႃႈႁူၺ်း။ ဢူၺ်း သူလဝ်ႈႁၵ်ႉၵၼ်ၼႃႇ တူၺ်းလူသူလႅဝ် ၼႂ်းၵႂၢမ်းၵေႃႈ ၶေႃႈၶေႃႈ ငၢႆႈလေႃႉမၢၵ်ႇပၼ် ၶိုင်ႁၢင်ႈဝူဝ်း တေယႃႇပွႆႇ ပၼ်မူၼ်ႈယေႃးၵၼ်လွင်ႈ ထိူၼ်ႇၼႃႇသူၼႃႇ သူၼႃႇၼေႃႈ။ တီႈၼင်ႇပၼ်ပဵၼ်ယဝ်ႉ ၸိူင်ႉၼၼ်တႄႉ ၼႆႉလီပီႈၼႃႇ။ ၸိူင်ႉၼၼ်တႄႉၼႆႉ ၵေႃႈႁၵ်ႉၵၼ်ၼႃႇ။ ယၢမ်းလဵဝ်ႁၼ်ၵေႃႈႁၼ်ၵၼ်လၢႆလၢႆ ယႃႇပၼ်သေပၼ်ဢၢႆ လုမ်းလုမ်းသုမ်းသေလၢင်းလၢင်း သႅင်ၼၢင်းၼေႃႈ ပီႈႁဝ်း တေယင်းႁၵ်ႉပႅင်းလႅင်း ပႆပႅင်းယွၼ်း ႁႂ်ႈပေႃးလႆႈပဵၼ်ၸဝ်ႈၶမ်း ၽူဝ်လူးၼေႃႈ။ ယိင်းၼၢင်းၵေႃႈ လႆႈပဵၼ်ႁၢင်ႈသူပ်းႁၢင်ႈၵႂၢမ်း ၶေႃႈၵႂၢမ်း ပဵၼ်ၵႂၢမ်းၼေႃႈ ႁၵ်ႉပီႈပဵၼ်ၵႂၢမ်း လၢတ်ႈတီႈတႄႉလႄႈ ပီႈၸၢႆးသူဢိူၺ်း။ လၢတ်ႈတီႈဢဝ်ၼႆႉ။ ၼႆၸိုင် ႁၼ်ယဝ်ႉပီႈႁၵ်ႉ ႁၵ်ႉယဝ်ႉၸိုင် ႁႂ်ႈပေႃးလႆႈပႅင်းလႅင်း ၵူၺ်းၼႃႇ ၵူဝ်ဢၼ်သႅင်ပႅင်း ၵႃႈတွၼ်ႈတႃႇၸူဝ်ႈဢသၢၵ်ႈ ႁဝ်းပီႈလွႆးငၢပ်ႈၵၢင် ၵႃႈၵႆၵေႃႈတၢင်ႇတၢင်ႇ။ ဢိူဝ်ႈ သူလဝ်ႈႁၵ်ႉပီႈ တၢင်းႁၵ်ႉၼၢင်း ၼႆၸိုင် ပေႃးလႆႈၵိုၵ်းလုၵ်ႈၵမ်ႇၽႃႇ ၸၢႆးၵႂႃႇ လႆႈၵွင်ႈယိင်း တီႈၽွင်းၸွမ်းၼၢင်း ဢိူဝ်ႈ ႁၵ်ႉၼၢင်း ႁၵ်ႉၼၢင်းၼေႃႈ။ ပေႃးဝႃႈ မိူဝ်ႈၼင်ႇၶဝ်သိုပ်ႇသၢႆၵႂၢမ်း ၼွင်ႉမျၢတ်ႈတီႈၶဝ်ဝႃႈ ၸိူင်ႉၼၼ်ၼႆတႄႉ သူမ်းယဝ်ႉပီႈ။ ပေႃးဢၼ်ႁၵ်ႉၵၼ်ၵေႃႈ ၼွင်ႉပီႈယႃႇပေပၼ်မႆႈ ႁႂ်ႈလႆႈထူပ်းတေႃႇ မိူဝ်ႈၼင်ႇႁဝ်းပီႈလႄႈၼွင်ႉ မႃးမူၼ်ႈမႃးပျေႃႇ မႃးၵျေႃႇႁႂ်ႈတေႃႇၸူဝ်ႈဢသၢၵ်ႈ ယႃႇငၢပ်ႈၵၢင်ၽၢတ်ႇၵၼ်ၼႃႇ ၶမ်းတီႈၼၢင်းႁၢင်ႈလဝ်ႈဝႃႈလီဢိူဝ်ႈ။ သီသုၵ်ႈၸႂ်သူလဝ်ႈ ႁၵ်ႉႁဝ်း ယႃႇလႅၼ်ၵဝ်ၼႃႇ ႁွမ်ႁၵ်ႉပီႈလႅၼ်ၵဝ်။ ၼႆႉတီႈ တွၼ်ႈတႃႇၽၢႆႇပီႈႁဝ်း တေတႃႇလႆႈလႅၼ်တီႈၵဝ်မၼ်း တေဢမ်ႇလႅၼ်ၼႃႇပီႈၼႃႇ။ ၸွင်ႇၸႂ်ႈတႄႉပီႈဢိူၺ်း။ ၸႂ်ႈတႄႉဢိူၺ်း။ ယၢမ်းမိူဝ်ႈသူလႄႈႁဝ်း လႆႈသဝ်းဝႃႈ ၵေႃႉတီႈၵေႃႉတိူင်း ယၵ်ႉတူၺ်းၼႃႈမိူင်း ၸၢမ်ပၢင် လၢႆးဢႃႇလင် ငုပ်ႉၵေႃႉၵုမ်ႇပႃႇ ၽူၼ်ဝႆႉၼႄၼေႃႈ။ ၼႄၼႄပီႈဢိူၺ်း ၶႂ်ႈပဵၼ်သင် ၸူမ်းယဝ်ႉ ၸူမ်းယဝ်ႉ မျၢတ်ႈလီ။ ၸူမ်းယဝ်ႉ ယိင်း ပေႃးဝႃႈၼၼ်ၵေႃႈ ၵူဝ်လႆႈၶိၼ်ၶိုၵ်ႉၶၢႆ ငႃႇလၢႆးမႆႈႁုမ်းၵေႃႈၼေႃႈ ပီႈသုမ်ႇ ၵေႃႈတူဝ်မဝ်ၼႆႉ တူဝ်မဝ်။ ပီႈၼွင်ႉတေႁၵ်ႉၸူးၸေႇၸေႇ ယူႇသေယူႇမႄးလၢတ်ႈၽေး ထုင်ႉမိူင်း ၽႅၼ်ႇလိၼ်တႆး လိၼ်ၼႃႈတႆး။ ၸူမ်းယဝ်ႉ ယိင်းဢိူၺ်း ယၢမ်းမိူဝ်ႈၵိင်ႇ လႄႈႁၢႆၵေႃႈၸႂ်ႈ လႄႈယိင်းႁၵ်ႉပႅင် ၵေႃႈႁႂ်ႈႁႅင်းထူၼ်ႈသုတ်းၸွမ်းၽၢတ်ႇ ယၢၼ်ၵေႃႈပိူင်မိူဝ်ႈၵႆ ယၢမ်းလုၵ်ႉယၢမ်းၼင်ႈယၢမ်းပႆ ၼႃႈၼွင်ႉၼႃႈၼေႃႈ။ ၼႆ တင်းသူတင်းႁဝ်း ၵူႈပဝ်ႈႁူမ်ႈႁွမ်းၽွမ်ႉၸွမ်းၵၼ် ဢၼ်ၵၢမ်ႇပဵင်းၽဵင်ႇပိူၼ်ႈငၢႆး ၼၢဝ်ၼၢဝ်ဝႃႈ မႅတ်ႉတႃႇ မျႃးၽဵင်ႇယိူင်ႈၽဵင်ႇၶိုင် သိူဝ်းၼႃႈတီႈ ၶိၼ်လႄႈယဵၼ် ၶိၼ်လႄႈမွင် သူလႄႈႁဝ်း ႁူမ်ႈၵၼ်ၽၢႆ။ တႆးဝႃႈ သီႇသီႇႁိူဝ်း ၸၵ်းၶိူဝ်း မႅတ်ႉတႃႇ ႁဵင်ႁႃႈပဵင်းတဵမ် ႁဵင်ႁႃႈပဵင်းတဵမ် တႄႉၼေႃႈ။ ၸၢႆးမိူၼ်သီၵျေႃး ယိင်းယွတ်ႈသမ်ႉ မိူၼ်ယွင်ႈမၼ်းၶႅမ်ႉ။ သွတ်ႇသွႆႈသွႆႈ သမ်ႉႁွမ်ႁွမ် ဢမ်ႇယၢၼ်ၵၼ်။ သွတ်ႇသွႆႈသွႆႈ သမ်ႉႁွမ်ႁွမ် ဢမ်ႇယၢၼ်လႆႈလႃႈလႃႈ။ မႃးတေႃႇထိုင်ၼႆႉ တိုၵ်ႉဢသုင်သင်ႇသႃႇရႃႇ ယႃႇပေႁႂ်ႈမီးတီႈသင်ႇၵၼ် ယႃႇပေႁႂ်ႈမီးတီႈသင်ႇၵၼ်ၵႃႈၼေႃႈ။ ၶိုၼ်ႈယႃႇၶၢၼ်ႉ ငၢပ်ႈဝႃႈငိုၼ်း ႁဝ်းတိုၼ်းလူဝ်ႇမေႃၸၢႆး ငၢပ်ႈဝႃႈငိုၼ်း ႁွမ်ၼမ်ၵိုၼ်းၸင်ႇမၢၵ်ႈ ငၢပ်ႈဝႃႈငိုၼ်း ၽႂ်မီးၵေႃႈတိုၼ်းၵျႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်း လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်းတၢင်ႇ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ပီႈၼွင်ႉဢမျႃးႁဝ်းၶႃႈ ၵူႈၸဝ်ႈၵူႈပႃး တီႈလႆႈထွမ်ႇယိၼ်းၵၼ် တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလူင် ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇပီႈၼွင်ႉဢမျႃး ၽူႈၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ တၢင်းလႅင်းယူႇထုပ်ႉၵေႃႈ ထွမ်ႇလႆႈယဝ်ႉၼေႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်တိုဝ်းၵမ် ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ဢမ်ႇလီဝူၺ်ႇလီၸင်းလီၸၢၼ်းဢိမ်ႇ မိူဝ်ႈဝိၼ်ၵွင်လင်ပႅတ်ႈ ၸိူဝ်ႉၶိူဝ်းတႆး ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈၼႆလႄႈ ပႅၵ်ႇသမ်ႉဝႃႈ မွင်းၸဝ်ႈမွင်းပႃး မွင်းၵေႃႉမွင်းၵူၼ်း ဢမ်ႇလႆႈၽင်ႁူၵ်းၽင်ႁႄႈ ဢမ်ႇလႆႈတႄႉသၼ်ထေႇ ဢွၵ်ႇတွင်ႉမႄႈမႃး ၼိူဝ်ၼႃႈၼင်လိၼ်မိူင်းတႆးသေတႃႉၼႆၵေႃႈ ၶႅၼ်းတေႃႈႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇၵေႃႈ တေလႆႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇၵေႃႈ တေလႆႈတိူဝ်းတွၼ်း ပုၼ်ႈၽွၼ်း ၸိူဝ်ႉၶိူဝ်းတႆးႁဝ်းၶႃႈ တေလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိတ်ႉၸေးဢယေးယႂ်ႇၼၼ်ႉၵေႃႈ လွင်ႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၼမ်ႉၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈၸွႆႈၵၼ်သိုပ်ႇသၢၼ်တိုဝ်းၵမ်လႄႈ တူဝ်လိၵ်ႈတူဝ်လၢႆး တူဝ်တႅမ်ႈတူဝ်လူ တူဝ်တူၺ်း တူဝ်ၽတ်းတူဝ်ႁေႃႈ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈတႅမ်ႈလွင်ႈႁေႃႈ လွင်ႈႁႆႈလွင်ႈၵိင်ႇ လွင်ႈၵျွၵ်ႉလွင်ႈၵႃႉ ႁဝ်းၶႃႈၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိုၼ်ၽႄပျႃးၼႄပၼ်ၵၼ်ၶႃႈၼေႃႈ။ တႄႇဢဝ်ငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေလႆႈထွမ်ႇယိၼ်း ၸၢတ်ႈသႅင်တႆး တေဢဝ်ၸၢတ်ႈမႃးပျႃးၼႄပၼ်ၵၼ် ၵူႈမိူဝ်ႈၵူႈဝၼ်း။ ပေႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇသိုဝ်ႈတၢင်းဝၼ်းသိၼ်ဝၼ်းၽြႃး ပေႃးဝၼ်းၸၼေႇ ဝၼ်းသဝ် ပေႃးဢမ်ႇသိုဝ်ႈတၢင်းဝၼ်းသိၼ်ဝၼ်းၽြႃး ႁဝ်းၶႃႈၵေႃႈ တေလႆႈထွမ်ႇၺႃး ၵႂၢမ်းလူင် ၵႂၢမ်းလွင်ႈ ၶူင်းၵႂၢမ်းၵပ်းပျႃး ဝေႃးႁႃႇရ ၵႂၢမ်းဝွၵ်း ၵႂၢမ်းဝၢၵ်ႇ ၵႂၢမ်းဢုပ်ႇသၢဝ် ၵႂၢမ်းၵဝ်းၵၼ်လဵၼ်ႈ ၸႃႉၸိူဝ်းၼႆႉၵေႃႈ တေလႆႈထွမ်ႇယိၼ်းၺႃး ၼႂ်းဝၼ်းၸၼေႇ ဝၼ်းသဝ် ၵူၺ်းၼႃႇဝႃႈ တေဢဝ်ဝၼ်းတၼင်းလႃႇ တေႃႇပေႃးထိုင်ဝၼ်းသွၵ်ႉၵျႃႇ ၸၼ်လႄႈသုၵ်း သုၵ်းလႄႈၸၼ် ၼႂ်းၵႄႈၵၢင် 5 လုၵ်ႈဝၼ်းၼႆႉၵေႃႈ တေလႆႈထွမ်ႇယိၼ်း ၵႂၢမ်းတႆးပၢၼ်မႂ်ႇ တီႈႁွင်ႉဝႆႉၵဝ်ႇၵဝ်ႇၼေႃႈ ၵႂၢမ်းတႆးၵဝ်ႇၵဝ်ႇၶွင်ႁဝ်းၶႃႈ တီႈ ဢမတ ၽူႈၶႅၼ်ၽူႈလူင်လႅၼ်ႇ ၶွင်ၶိူဝ်းတႆးႁဝ်း လႆႈၶုတ်းၶူၼ်ႉဝူၼ်ႉဝႆႉ တႅမ်ႈဢွၵ်ႇမႃးဝႆႉ ပဵၼ်တူဝ်လိၵ်ႈတူဝ်လၢႆး ၶပ်ႉဢွၵ်ႇမႃးပဵၼ်ၼမ်ႉၵႂၢမ်း ၵႂၢမ်းဝွၵ်း ၵႂၢမ်းဝၢၵ်ႇ ၵႂၢမ်းၵပ်းပျႃး ၵူႈသမ်ႇၵူႈလွင်ႈ တေလႆႈမႃးပိုတ်ႇၽုၺ်ႇၸွႆႈၵၼ် သိုပ်ႇသၢၼ်တိုဝ်းၵမ် လေႃႇမုၼ်းတူၼ်ၸႂ် တိုၵ်းသူၼ်းၸႂ်ပၼ် ပီႈၼွင်ႉတႆး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၼေႃႈ ထွမ်ႇယိၼ်းၸွမ်းၵၼ် ၵူႈမိူဝ်ႈၵူႈဝၼ်းသေလႄႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ပွင်ႇၸႅင်ႈလႅင်းပၼ် မီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်သေလႄႈ ထွမ်ႇတၢင်းၼႆႉဢေႃႈ ပေႃႈၸေးလေး တူင်ႉတၵ်ႉပၼ်ဢဵၼ်ပၼ်ႁႅင်း ပၼ်မၢၵ်ႇႁူဝ်ၸႂ်ၵၼ်ၶဝ်ႈမႃး ၵဵဝ်ႇၸႃႉဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၸၢတ်ႈသႅင်တႆး ၸွမ်းၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၶွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ၸဵမ်ဝၼ်း ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈလႄႈ ၵုင်ႇၵုၼ်းမုၼ်ငဝ်း ပႃႇရမီႇၶွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸဵမ်ဝၼ်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႉၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇတင်း 10 ၸိူင်ႉ 10 ပိူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈသေလႄႈ ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၸဵမ်ဝၼ်း ၸဝ်ႈၶုၼ်သိၵျႃး။ ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ၽီၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၸဵမ်မၼ်းသြႃႇသမ်ႇမႃႇၸဝ်ႈႁဝ်းၶႃႈ ဢၼ်မီးပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယသေႉ 80000 သြႃႇ ၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉၵီႈ ၼမေႃးသူၸဝ်ႈ ၵူႈတူၼ်ၵူႈပႃး သြႃႇယသေႉသမ်ႇမႃႇ သြႃႇၸေႃႇၵိၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်ႇ သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႈ သြႃႇယီႈ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရသ သြႃႇပမွၵ်ႉၵ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယုတ်ႈ ၵျၢမ်းယႃႈ ၵႃႇထၢၼ်ႇ မၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်ႈဝိၵ်ႉၸ ၵႃႇထႃႇဝိၵ်ႉၸ သြႃႇၽႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉ ပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈလိူဝ် ႁူၺ်ႈယႂ်ႇ လွႆလူင်သဝ်မိူင်း ၽီပႂ်ႉသတြႃး ၽၢၼ်ႇတွင်ႇၸၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉမွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်တေႃႇထၢတ်ႈၸႅတ်ႈ 84000 ၼၢင်းၽီပႂ်ႉၸွင်ၽိူၵ်ႇထီၶၢဝ် ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမ်ႇမႃႇၸဝ်ႈႁဝ်းၶႃႈဢေႃႈ။ တီႈယူႇၼႂ်းလႅမ်ႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မိတ်ႈပုင်ႇႁၢင်ႈၶႅပ်းႁၢင်ႈ သြႃႇသမ်ႇမႃႇ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၶႅၼ်းတေႃႈ ႁႂ်ႈၸဝ်ႈႁဝ်းၶႃႈ မီးတၢင်းမဵတ်ႉတႃႇတြႃးသေလႄႈ ၵျွႃႉလူင်းမႃး ၵျွၼ်ႇမျွၵ်ႉပၼ်တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ဢုၵ်ႉၸႃႇပိၵ်ႉၸေးငိုၼ်းၶမ်း တေႃႇပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၸိူဝ်းၸႃႉထွမ်ႇယိၼ်း ၵူႈမိူဝ်ႈၵူႈဝၼ်း ၸိူဝ်းၸႃႉလႆႈၸွမ်းထွမ်ႇ ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ်သေလႄႈ လႄႇလႆႈပၢတ်ႇလႆႈၵေႃႈယဝ်ႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်ၼႆလႄႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူႈၵႆႇတႆႈ သင်ၸိူင်ႉၼင်ႇဝႃႈ သုတ်းတၢင်းလွင်ႈတၢင်းယူႇလီၵေႃႈ ႁႂ်ႈၸဵဝ်းလႆႈယူႇလီ၊ သုတ်းတၢင်းလွင်ႈတၢင်းမၢၵ်ႈမီးၼႆၵေႃႈ ႁႂ်ႈၸဵဝ်းလႆႈမၢၵ်ႈမီးသေလႄႈ သုၼ်ႇလၢပ်ႈၸူၵ်ႈလၢပ်ႈ ဢုၵ်ႉၸႃႇပိၵ်ႉၸေးငိုၼ်းၶမ်း တၢင်းယူႇလီမၢၵ်ႈမီးၼၼ်ႉ ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၸၢတ်ႈၼွၼ်းလႄႈပၢၼ်ၵူၼ်း တီႈႁဵတ်းမႃးႁႃလႆႈ ယႃႇပေႁႂ်ႈမီးၽႂ်လႂ်ၸွမ်းၶႆႈမႃးႁုပ်ႈသိမ်းဢဝ်သေလႄႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီးၵႂႃႇၼႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ တႃႇဝုၼ်ႇပုၼ်ႈၽွၼ်း ယူႇၵႂႃႇၵိၼ်ၵႂႃႇ ပႃႇရမီႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ် မိူဝ်ႈၼႆႉႁဵတ်းဝႆႉ ထႃႈမိူဝ်းၼႃႈမိူဝ်ႈၼႆႉ ႁႂ်ႈလႆႈၸၢမ်းတၢင်းယူႇလီမၢၵ်ႈမီး တဵမ်ထူၼ်ႈၸေးၸုင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ယွၼ်းမဵတ်ႉတႃႇမင်ႇၵလႃႇပၼ် ႁႂ်ႈၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၸိူဝ်းၸႃႉလႆႈထွမ်ႇယိၼ်းလႄႈ လႆႈၵူဝ်းၵႂၢႆႇ လႆႈသျႄးပၼ် ၸွမ်းတိတ်းတၢမ်း ၸွမ်းလူၸွမ်းတူၺ်း ၵူႈမိူဝ်ႈၵူႈဝၼ်း မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢင်း ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈၵျႃႉ ၵႃႉသင်ၵေႃႈမျၢတ်ႈ ႁဵတ်းသင်ၵေႃႈပဵၼ်ဢၼ်ၸႅတ်ႈဢၼ်ၸၢင်ႈ တၢင်းလႅင်းပၢင်ႇသႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၵႃႇယ ႁႂ်ႈမူတ်းသႂ်ၸႂ် ႁႂ်ႈၸႅတ်ႈၸၢင်ႈ တၢင်းလႅင်းပၢင်ႇ တီႈလႆႈႁူပ်ႉထူပ်းထိုင်ၺႃးၼၼ်ႉ ပဵၼ်တၢင်းၶိုၼ်ႈယႂ်ႇ မၼ်ႈၵိုမ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ မိူဝ်ႈၼႆႉၼေႃႈ လႆႈလိုဝ်ႈၵၢၼ်လိုဝ်ႈငၢၼ်းၵၼ်သေလႄႈ လႆႈၵႂႃႇၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးဝႆႉ ၵူဝ်းၵႂႆႇတႆႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ဢမ်ႇလီတေဢဝ်ၽႆးၸပ်းတဵၼ်းတႆႈ ဝၼ်းမိူဝ်ႈၼႆႉ မိူၼ်ၼင်ႇၼႂ်းဝဵင်းၵဵင်းမႆႇၼေႃႈ လႆႈၵႂႃႇပူႇၸေႃႇၵၼ်တီႈၵျွင်း ဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈၼေႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းၶွင်သွင် လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႇၸရီႇပၢၼ်ၵဝ်ႇ ပဵၼ်သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင် ၵမ်ႉထွၵ်ႈလူလွမ်လုမ်းလႃး သတ်ႉထႃးတေႃႇ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇၼႆလႄႈ တၢင်းၶိုၼ်ႈယႂ်ႇ ၶိုၼ်ႈယႂ်ႇယဝ်ႉ ႁႂ်ႈမၼ်ႈၵိုမ်း ၼင်ႇႁိုဝ်ႁဝ်းၶႃႈ တေလႆႈလိုမ်းပႅတ်ႈ တၢင်းတုၵ်ႉၶယၢပ်ႇၵိၼ်းသေလႄႈ တၢင်းယၢပ်ႇတၢင်းၵိၼ်း တၢင်းတုၵ်ႉၶယၢပ်ႇၽိုတ်ႇ ၵူႈသမ်ႇၵူႈလွင်ႈ ပၢၼ်ၵူၼ်း ႁႂ်ႈႁဝ်းလႆႈမၼ်ႈၵိုမ်းသေလႄႈ ၼင်ႇႁိုဝ်ႁဝ်းၶႃႈၼၼ်ႉ တေမၵ်းမၼ်ႈ ႁဵတ်းၵႂႃႇ သၢင်ႈၵႂႃႇ ပွင်ၵႂႃႇ ပဵၼ်တၢင်းမၼ်ႈၵိုမ်း ယူႇၼႂ်းပၢၼ်ၵူၼ်းၼၼ်ႉၵေႃႈ ပိင်ႇၺႃႇႁႂ်ႈလီ ဝူတ်ႈၵၢမ်ႇႁႂ်ႈလီ တၢင်းၶီတေၸဵဝ်းယၢၼ် တၢင်းၽၢၼ်တေၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီ တေလႆႈၸဵဝ်းၶွႆႈ ၸွႆႈႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၶိုၼ်ႈယႂ်ႇမၢၵ်ႈမီးၵၼ်ၶႃႈ။ ၵႂႃႇပူႇၸေႃႇလႆႈတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း ၵႂႃႇၼႂ်းဝဵင်းလမ်းပုၼ်းၶႃႈၼေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃ သႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်း မႄႈတႅင် မႄႈတမႃးၼေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ။ ၸိူဝ်းၸႃႉၵႂၢမ်းတၼ်းၶိုတ်းပိူၼ်ႈၶႃႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ပေႃးၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် သဵၼ်ႈတၢင်းမႄႈတႅင် ၵဵင်းလၢဝ်ၼႆၵေႃႈ ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ၵႂႃႇယဝ်ႉ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ်သေလႄႈ ယႅၵ်ႉတူၺ်းၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈလႃႈ ပီႈၼွင်ႉႁဝ်းၶႃႈ ပူႇၸေႃႇလႆႈတီႈၼၼ်ႈၼေႃႈ။ ပီႈၼွင်ႉမႄႈလိမ်း မႄႈတႅင် ႁိမ်းႁွမ်းၼႄၸၢတ်ႈလႅၼ်လိၼ် မႄႈတႅင်လႄႈၵဵင်းလၢဝ် ပူႇၸေႃႇလႆႈတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းၼူၺ်ႇဢေႃႈ ဝၼ်းတိတ်ႉတီႈ 15 လိူၼ်ပီႈၼွင်ႉတႆးႁဝ်းၶႃႈတႄႉ တေပဵၼ်လိူၼ် 11 မႂ်ႇ ၶိုၼ်ႈ 1 ၶမ်ႈယဝ်ႉၶႃႈ။ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ၵူၺ်းၼႃႇဝႃႈ ပေႃးပဵၼ်လိူၼ် 11 ၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းဝၼ်းတၼင်းၼူၺ်ႇ တၼင်းလႃႉ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ် တေၸႃႉႁဵတ်းလႄႈ ၵေႃႇတင်ႈပူၵ်းတင်ႈ ႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းၼူၺ်ႇလႄႈ တၼင်းလႃႉ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ ပေႃးပဵၼ်လိူၼ် 11။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႈၼၼ်ႉ ၵႂႃႇသိုဝ်ႈတၢင်းလိူၼ်မူၼ်း 1 ပီမီး 365 ဝၼ်း၊ 1 ပီမီးလိူၼ် 12 ႁူၺ်ႇ လိူၼ်မူၼ်းတင်း 12 ႁူၺ်ႇ လိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း ႁႃႈမူၼ်း တေႃႇပေႃးထိုင်လိူၼ် 12 မူၼ်း။ လိူၼ်မူၼ်းႁူၺ်ႇလႂ် သိုဝ်ႈတၢင်းဝၼ်းပႅတ်ႈ လိူၼ်လႂ်ၵေႃႈယဝ်ႉ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ မိူၼ်ၼင်ႇဝၼ်းဢွၵ်ႇဝႃႈ။ ပီၼႆႉ တေၵႂႃႇသိုဝ်ႈတၢင်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29 တေပဵၼ်လိူၼ် 11 မႂ်ႇ ၶိုၼ်ႈ 15 ၶမ်ႈ။ ဝၼ်းၼၼ်ႉပဵၼ်ဝၼ်းဢွၵ်ႇဝႃႈ တႆးတဵၼ်းဢွၵ်ႇဝႃႈ တႆးၽႆးဢွၵ်ႇဝႃႈ ဢႃႇ လူဝ်ႇ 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 ပိူၼ်ႈတေပူႇၸေႃႇၵူဝ်းၵႂႆႇတႆႈၵၼ်တင်းၼမ် ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉ ပေႃးၸိူင်ႉၼင်ႇၼၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅင်းလႆႈၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29 ပၢႆပေႃး ၸိူဝ်းၸႃႉႁဝ်းၶႃႈ ပဵၼ်ပုတ်ႉထပရိသၢတ်ႈၵေႃႈယဝ်ႉ ၸႃႉၸိူဝ်းၼႆႉၼေႃႈ တီႈႁဝ်းၶႃႈတေႁဵတ်းၶဵင်ႇတၢင်ႇပုတ်ႉၵၼ်ၼႆၵေႃႈ မိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇတၢင်းၼႃႈ တေမႃးသပ်းလႅင်းၼႄပၼ် တေပူၵ်းလႆႈဝၼ်းလႂ် ၶဵင်ႇတၢင်ႇပုတ်ႉ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈႁဝ်းႁွင်ႉၶဵင်ႇတၢင်ႇပုတ်ႉ တေမႃးသပ်းလႅင်းၼႄပၼ်ထႅင်ႈ ၵွပ်ႈပိူဝ်ႈဝႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ မွင်တီႈမွင်တၢင်း တၢင်းႁူင်းပွႆႇသဵင် ဢမ်ႇလႆႈဢွၵ်ႇၼႆလႄႈ ၵူဝ်ဝႃႈ ၶၢဝ်ႇငၢဝ်းလီ ပုၼ်ႈၽွၼ်းလီ ဢမ်ႇလႆႈၶဝ်ႈထိုင်ႁူ ဢမ်ႇလႆႈၶဝ်ႈထိုင်တႃ ပီႈၼွင်ႉဢမျႃး ပီႈၼွင်ႉတႆးႁဝ်း ၸေႉၸုင်ႇၵၼ်ၼႆလႄႈ ၶႅၼ်းတေႃႈသျႄးပၼ်ၼမ်ၼမ်ၼေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း တေမႃးသိုပ်ႇၽတ်းႁေႃး ၽိုၼ်ၽႄပျႃးၼႄ မွၵ်ႇလၢတ်ႈၼႄပၼ် ပီႈၼွင်ႉတႆးႁဝ်းၶႃႈ။ ပီႈၼွင်ႉႁဝ်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသမ်ႇ ဢမ်ႇလႆႈၵျႂႃး ဢမ်ႇဢဵၼ်းၼၼ် တီႈတေမႃးဢဝ်ၽႂ်ပေႉၽႂ်ၵၢၼ်ႉ ပီႈၼွင်ႉႁဝ်းၶႃႈ။ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၽႃႇသႃႇ ၵႂၢမ်းတၢင်းလၢတ်ႈ ၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်ၽတ်ႉ တူဝ်ႁေႃး ႁဝ်းၶႃႈၶိူဝ်းတႆး ပီႈၼွင်ႉတႆး ပဵၼ်ၸဝ်ႈၶွင်ၵူႈၵေႃႉၵေႃႉၼေႃႈ၊ ဢမ်ႇၸႂ်ႈၶွင်ၽႂ်ၵေႃႉလႂ်ၵေႃႉၼိုင်ႈၶႃႈ။ ပေႃးၸိူင်ႉၼင်ႇၼၼ် ၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ ၵူၼ်း 10 ၵူၼ်း ပၢၼ် 10 ပၢၼ် ၶႅၼ်ႇလူင်ႉလႅၼ်ႇလွင်ႈလႂ်ၵေႃႈ ၸွႆႈၵၼ်ပိုၼ်ၽႄႈပျႃးၼႄပၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၼၼ်ႉ ၸိူဝ်းၸႃႉၵႂႃႇပုၵ်ႈၸေႃႇမႃးဝႆႉ ဢမ်ႇပႆႇလီတဵဝ်းၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႈ ပီႈၼွင်ႉႁဝ်းၶႃႈ။ တၢင်းတီႈဢမ်ႇလီမိူဝ်ႈၼႆႉ တူၵ်းသႂ်ႇတီႈၶုမ်တီႈလုမ်ႈသဝ်းၶႃႈ။ ဢမ်ႇလီတေၸႃႉၶုတ်းၶုမ်သဝ် လုမ်ႈသဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉမႃးဝေႇၸီႉ မိူဝ်ႈၼႆႉ ငိူင်ႉဝေႇဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈႁိူၼ်းဢေႃႈ။ ဢမ်ႇလီႁဵတ်းပွႆးသိုပ်ႇၸႃႇတႃႇ သိုပ်ႇၸႃႇတႃႇၼႃႈဝၢၼ်ႈၼႃႈႁိူၼ်း ဢမ်ႇလီႁဵတ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆႈပေႃးပဵၼ်ဝၼ်းၽီၵိၼ်ၽီပႃး ဢမ်ႇလီႁဵတ်းမႃႇသႃႇပၢင်သွမ်းၽင်ၽီၽဝ်ၽီ ဢမ်ႇပဵၼ်ၽွၼ်းလီၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ တၢင်းဢၼ်ဢၼ်ဢဵၼ်ဢၼ်ယိူင်းမၢႆပၢၼ်ပဵၼ်ၵူၼ်း ၼႂ်းဝတ်ႉတသင်ႇၶႃႇရ ၼႂ်းဝတ်ႉတသင်ႇသႃႇရ ၼႂ်းၸၵ်ႉၵဝလႄႇ တႃႇႁဝ်းတေမီးၵၢၼ်ၵိူတ်ႇ မီးၵၢၼ်ၵႄႇ မီးၵၢၼ်ၸဵပ်း မီးၵၢၼ်တၢႆ ပၼ်ႇၵႂႃႇပၼ်ႇမႃး ၼႂ်းၸၵ်ႉၵဝလႄႇၼႆႉၼႆၵေႃႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်ၼပ်ႉတွၵ်ႇတူၺ်း လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ်။ ဢူဝ်ႈ လၢဝ်ႁူၺ်ႇၼႆႉ ၼႂ်းတင်းၸဵတ်းလုၵ်ႈဝၼ်း တၢင်းၼူၺ်ႇတၢင်းလႃႇ ဢင်ႇၵႃႇ ပုတ်ႉတေႃး ႁူးၵျႃႇ တေႇသေႃးၵျႃႇ ၸၼေႇယႃႇႁူး ၸဵတ်းလုၵ်ႈဝၼ်း ပႅတ်ႇယႃႇႁူး ပဵၼ်ၸိုဝ်ႈလိူၼ် ပဵၼ်ၸိုဝ်ႈလၢဝ် ယူႇၼိူဝ်ၵၢင်ႁၢဝ် တင်းမူတ်းတင်းသဵင်ႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ၸိူဝ်းၸႃႉၶႅၼ်ႇလူင်ႉလႅၼ်ႇလွင်ႈလိူၼ်လၢဝ် ပိူၼ်ႈၵေႃႈလႄႉၵၼ်ၼပ်ႉတွၵ်ႇသေလႄႈ ဢူဝ်ႈ လိူၼ်ၸဵင်ဝၼ်းလႂ်ထုၼ်းၼေႃႈ၊ မိူဝ်ႈလဵဝ်လိူၼ် 11 လိူၼ် 11 မႂ်ႇ ဝၼ်းလႂ်တေထုၼ်းၼေႃႈ၊ တေပူၵ်းႁိူၼ်းၸွင်ႇတေလႆႈ လႆႈၼေႃႈ၊ တေသိုဝ်ႉပိတ်ႉၸေးၸွင်ႇတေလႆႈ၊ တေၶႂၢၵ်ႈတၢင်းမၢၵ်ႈမီးၸွင်ႇတေလႆႈ၊ တေဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆးလႆႈဝၼ်းလႂ် ၵေႃႈတေလႆႈတွင်ႈထၢမ်တေႃႇၽူႈၶႅၼ်ႇၽူႈလူင်ႉလႅၼ်ႇ ၸိူဝ်းၸႃႉလႆႈႁဵၼ်းႁူႉပၢႆးႁူႉပၢႆးမေႃ လွင်ႈၼပ်ႉတွၵ်ႇ ႁူႉၸၵ်းဢမျၢတ်ႈလႄႈၼမ်ႉတွၼ်း ႁူႉၸၵ်းတၢင်းလီတၢင်းႁၢႆႉၶွင်လၢဝ် တီႈယူႇၼိူဝ်ၵၢင်ႁၢဝ်သေလႄႈ ပိူၼ်ႈၸင်ႇၵွႆႈမႃး တေၸႃႉႁဵတ်းႁႅၵ်ႈပဵၼ်ဝၼ်းဢွၼ်တၢင်းသုတ်း။ ပေႃးၸိူင်ႉၼင်ႇၼၼ် ၽူႈၶႅၼ်ႇၽူႈလူင်ႉလႅၼ်ႇ ထိုင်လႆႈႁဵၼ်းႁူႉၵဵဝ်ႇလူၺ်ႈလွင်ႈလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ ပေႃးလိူၼ် 11 မႂ်ႇမႃး လၢဝ်ႁူၺ်ႇၼၼ်ႉ တေၶၢႆႉၵႂႃႇယူႇၽၢႆႇသၢႆႉ တေၶၢႆႉၵႂႃႇယူႇၽၢႆႇၶႂႃ လိူၼ်ႁူၺ်ႇၼၼ်ႉ လၢဝ်ႁူၺ်ႇၼႆႉ တေသုတ်ႉပၼ်ၵၼ် ႁဵတ်းႁႂ်ႈၵူၼ်းလုၵ်ႈဝၼ်းၼၼ်ႉ တေပဵၼ်ၼင်ႇၼၼ်၊ ၵူၼ်းလုၵ်ႈဝၼ်းၼႆႉ တေပဵၼ်ၼင်ႇၼႆ၊ ၵူၼ်းလုၵ်ႈဝၼ်းၼၼ်ႉ တေမီးၸူၵ်ႈမီးလၢပ်ႈ၊ ၵူၼ်းလုၵ်ႈဝၼ်းၼႆႉ တေႁူပ်ႉထူပ်းၽေးၶဵၼ်ၼၼ်ႉတႄႉ၊ ၵူၼ်းလုၵ်ႈဝၼ်းၵေႃႉဝၼ်းၼၼ်ႉ တေလႆႈၺႃးလွင်ႈမၢပ်ႇမႂ် တေလႆႈၶိုၼ်ႈႁိူၼ်းပူႇၵႄႇပူႇၵၢင်ႉ တေလႆႈၶိုၼ်ႈလုမ်း။ လိူၼ်လၢဝ်ၼႆႉ မီးဢႃႇၼႃႇတေႃႇတူဝ်ႁဝ်း တၢင်းပဵၼ်ယူႇၶွင်ႁဝ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ပိူၼ်ႈလႄႉၵၼ်တွင်ႈထၢမ် သြႃႇသမႃး ၸိူဝ်းၸႃႉၽူႈၶႅၼ်ႇၽူႈလူင်ႉလႅၼ်ႇ ၵဵဝ်ႇလူၺ်ႈလွင်ႈလိူၼ်လၢဝ် ၸင်ႇၵွႆႈတေၸႃႉႁဵတ်းႁႅၵ်ႈၵၼ်ဢေႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးပိူၼ်ႈၵေႃႈလႄႉၵၼ်ငိူင်ႉဝေႈ ဝၼ်းပႅတ်ႈၶွင်ဝၼ်း ဝၼ်းပႅတ်ႈၶွင်ဝူင်ႈ ဝၼ်းပႅတ်ႈၶွင်လိူၼ်လႄႈ တၢင်းတီႈဢမ်ႇလီၶိတ်းတူၵ်းသႂ်ႇလွင်ႈလႂ်ၵေႃႈ ဢမ်ႇလီတေၸႃႉႁဵတ်းလွင်ႈၼၼ်ႉ။ မၼ်းမူၺ်ႉလွင်ႈႁိူၼ်းၵေႃႈ ဢမ်ႇလီတေၸႃႉပူၵ်းႁိူၼ်း၊ မၼ်းမူၺ်ႉလွင်ႈၼမ်ႉ ၵဵဝ်ႇလူၺ်ႈလွင်ႈတီႈႁဝ်းတေႁဵတ်းၽၢႆၼမ်ႉလူင်ၼႆႉ ၵဵဝ်ႇလူၺ်ႈလွင်ႈၼမ်ႉ တေၶုတ်းၼမ်ႉမေႃႇ ၸႃႉၸိူဝ်းၼႆႉ တေတွၵ်ႇၼမ်ႉဢဝေႇၸိ ၸႃႉၸိူဝ်းၼႆႉ တၢင်းတီႈဢမ်ႇလီတူၵ်းသႂ်ႇသဵၼ်ႈတၢင်း ပိူၼ်ႈၵေႃႈဢမ်ႇလီဢွၵ်ႇတႃႈပႆတၢင်းၵႆ ဢမ်ႇလီတေၸႃႉၶႂၢၵ်ႈၵိဝ်ႇၶႂၢၵ်ႈတၢင်း ဢမ်ႇလီတေၸႃႉၽုၺ်ႇၵိဝ်ႇၽုၺ်ႇတၢင်း ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈ။ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ ပီႈၼွင်ႉႁဝ်းၶႃႈ တီႈၶိုင်ပွင်ပၼ် ၵူႈပီပီ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ မိူဝ်ႈဝႃးတႆႈပႅတ်ႈဢေႃႈ ပေႃႈၸေးလေးၶႅမ်ႉလီၼႃႇၶႃႈ၊ လီၼႅတ်ႈတႅတ်ႈတေႃးလီၼႃႇဢေႃႈ။ လႆႈပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး လႆႈ 6 ပီပၢႆဢေႃႈ ပေႃႈၸေးလေး။ မိူဝ်ႈႁဝ်းပႆႇလႆႈပုၵ်ႈၸေႃႇၵူဝ်းၵႆႇ ဢလူဝ်းလူဝ်း ပေႃႈၸေးလေးႁဵတ်းတေႃႇၵေႃႈ မၼ်းသင်တၼ်းယၢၼ် ၶိုၼ်းတေၶိုၼ်းတေၶိုၼ်း ၶိတ်းတူၵ်းထႅၵ်ႈႁဵတ်း ၽိူဝ်ႇၽိူဝ်ႇတေလႆႈ 1 ၶိုပ်ႈ ၽိူဝ်ႇၽိူဝ်ႇတေလႆႈ 1 သွၵ်ႇ မွင်ပွၵ်ႈၶိုၼ်ႈသွၵ်ႇလူင်း ပဵၼ်ဝႃႈ ၵဵဝ်ႇၸၢႆးႁင်ၵေႃႈဢမ်ႇဢွင်ႇ ဢမ်ႇမီးႁင်ထွင်ႇပိူင်းပၼ် ၼမ်ၵၢမ်ႇၵဵဝ်ႇၸႃႇတႃႇဝႃႇသၼႃႇ ႁဝ်းဢမ်ႇလႆႈထိုၵ်ႈတၢင်းယူႇလီမၢၵ်ႈမီးဢေႃႈ။ ၶႂ်ႈၵိၼ်ဢမ်ႇလႆႈၵိၼ် ၶႂ်ႈၼုင်ႈဢမ်ႇလႆႈၼုင်ႈ ၶႂ်ႈလူႇဢမ်ႇလႆႈလူႇ ၶႂ်ႈပွင်ၵၢၼ်လီၵွင်းမူးၵုသူဝ်ႇ ဢလူဝ်ႇႁဝ်းမၼ်းဢမ်ႇလႆႈၼင်ႇၵၢင်ၸႂ်။ မိူဝ်ႈလဵဝ်တႄႉ ပဵၼ်ပုၼ်ႈၽွၼ်းလီဢေႃႈ 6 ပီပၢႆၶႃႈ။ မွင်လိူၼ်သၢမ်ပၢတ်ႈ မွင်လိူၼ်ႁႃႈပၢတ်ႈ ၵူၺ်းၼႃႇ တီႈဢမ်ႇၵၢတ်ႈဢမ်ႇၵျႃႇၵေႃႈ လိူၼ်မူၼ်းလိူၼ်လပ်း ပုၵ်ႈၸေႃႇတႆႈယူႇတႃႇသေႇ ပေႃႈၸေးလေး။ မိူဝ်ႈဝႃးပိူၼ်ႈတေတႆႈပႅတ်ႈ မိူဝ်ႈၽုၵ်ႈတႆႈဢဝ်ၶိုၼ်းၸွင်ႇလႆႈ ဢမ်ႇပႆႇလီတႆႈၶႃႈၼေႃႈ။ တႃႇတီႈတေတႆႈဢဝ်ၶိုၼ်း ႁႂ်ႈၵႂႃႇတႆႈၵၼ် ၼႂ်းဝၼ်းဢင်းၵႃး ဝၼ်းၵၢၼ်းတီႈ 17 တေပဵၼ်လိူၼ် 11 မႂ်ႇ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် ပီႈၼွင်ႉႁဝ်းၶႃႈၼေႃႈ။ လွင်ႈမွင်မဵဝ်း ဢမ်ႇတၼ်းလီလႆႈလႆႈ ၸွမ်းၶႆႈမႃးၶၢဝ်းႁိုင် ဢလိူၵ်ႈဢလီ ပေႃႇမႃးၵေႃႉလဵဝ်ၵေႃႈမီး။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ သၢမ်ၶမ်ႈသုၵ်ႈ မိူဝ်းပႂ်ႉၵိၼ်။ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈၼႆႉ ဢမ်ႇပႆႇလီတႆႈ ၵႂႃႇတႆႈၼႂ်းဝၼ်းဢင်းၵႃး ဝၼ်းၵၢၼ် တီႈ 17 မေးလႄႈ ၽူဝ် ၽူဝ်လႄႈမေး ပေႃႈမႄႈလုၵ်ႈလဵဝ်ၵၼ် ၼႃႈႁိူၼ်းလဵဝ်ၵၼ်ၼေႃႈ။ တႅမ်ႈၼႃႇမႃႉ ၸိုဝ်ႈသဵင် တေဢဝ်ပၢႆတဵၼ်း ၵႂႃႇတၢင်းငဝ်းတဵၼ်း တင်းသွင်လႅမ်ႈသေလႄႈ သူးတွင်းတိူင်ႇ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်းတေႃႇၵၼ် ဢဝ်တင်းမဵတ်ႉတႃႇတြႃး သဵတ်ႈၸႃႇတြႃး ယူႇလူၺ်ႈၵၼ်သေလႄႈ ၽႄပၼ်ၵၼ် ၵိၼ်ၵၼ်ၼုင်ႈ ဢမ်ႇသိူင်ႇၵိၼ်သိမ်းၵိၼ် ဢမ်ႇပေႉၵိၼ်ၵၼ် ဢမ်ႇငိတ်ႉၵိၼ်ၵၼ် ဢမ်ႇဢဵၼ်းဢၼ်တီႈတေမၢပ်ႇမႂ်တေႃႇၵၼ်။ ပဵၼ်ပုၼ်ႈၽွၼ်းလီ ပၢၼ်ပဵၼ်ၵူၼ်းၶိူဝ်းတႆးႁဝ်းၵေႃႈ တေဢမ်ႇယုပ်ႈယွမ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးၵဝ်တေမႂ် မႂ် မႂ်းတေမႂ်ၵဝ် ၵဝ်တေမႂ်း ႁႂ်ႈသုမ်းလႆႈ ၵဝ်တေႁႂ်ႈလူႉလႆႈ ၽူဝ်မေးပိူၼ်ႈႁၵ်ႉၵၼ် တေႁႂ်ႈၶဝ်တႅၵ်ႇယၢႆႈၵၼ်ႁႂ်ႈလႆႈ ႁႂ်ႈၶဝ်မေႃးမေးၵၼ် ပီႈၼွင်ႉ ႁႂ်ႈမၢပ်ႇႁႂ်ႈမႂ်ၵၼ်။ ပေႃးပဵၼ်ၼင်ႇၼႆတႄႉ ဢလူဝ်ႇလူဝ်ႇ ၶိူဝ်းလႂ်ၵေႃႈယဝ်ႉ ၸဵဝ်းမူၺ်ႉၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈသင်လႃႇ ၵွပ်ႈပိူဝ်ႈဢမ်ႇပွင်ႇၸႂ်ပၢၼ်ပဵၼ်ၵူၼ်းလူး ပီႈၼွင်ႉႁဝ်းၶႃႈ။ ၵူၼ်းဢၼ်ဝႃႈၼၼ်ႉ တေလႆႈဢဝ်တင်းမဵတ်ႉတႃႇတြႃး ယူႇလူၺ်ႈၵၼ်။ ၵူၼ်းၼိုင်ႈၵေႃႉ မၼ်းဢမ်ႇၸႂ်ႈပဵၼ်ၼႃႈႁိူၼ်း၊ ႁိူၼ်းၼိုင်ႈလင် မၼ်းဢမ်ႇၸႂ်ႈပဵၼ်ၼႃႈဝၢၼ်ႈ၊ ဝၢၼ်ႈလဵဝ် မၼ်းဢမ်ႇၸႂ်ႈပဵၼ်မိူင်း၊ မိူင်းလဵဝ် မၼ်းဢမ်ႇၸႂ်ႈပဵၼ်ၸိူဝ်ႉပဵၼ်ၶိူဝ်းလူး။ ပေႃးၸိူင်ႉၼင်ႇၼၼ် မီးၵူၼ်းၸၢႆး မီးၼၢင်းယိင်း၊ မီးၼၢင်းယိင်း မီးၵူၼ်းၸၢႆး မိူဝ်ႈလႂ်လႃႇ ၶိူဝ်းတေၽႄႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လူဝ်ႇဢဝ်တင်းမဵတ်ႉတႃႇတြႃး ယူႇလူၺ်ႈၵၼ်သေလႄႈ ၵေႃႉလႂ်ၽိတ်းပိူင်ႁိူင်းၵိူင်းၵႂႃႇၵေႃႈ ႁႃၵေႃႉတီႈမီးပိင်ႇၺႃႇၺၢၼ်ႇ ဢဝ်တင်းမဵတ်ႉတႃႇ ၶႂၢင်ႉၽႃႇတေႃႇၵၼ်သေလႄႈ ယူႇၵိၼ်ၸွမ်းၵၼ်ၵႂႃႇၼေႃႈ။ ပၼ်ဢဵၼ်ပၼ်ႁႅင်းၶႃႈ။ ၸႂ်ပႃႇၵၢၼ်မိူင်းၽၢင်ၼေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းဢေႃႈ။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႈၸေႃႇလႆႈ ၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ပီႈၼွင်ႉႁဝ်းၵႃႈဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ ၵႂႃႇၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပေႇၵႃႇရီႇ တီႈပိူၼ်ႈၶၢႆၵရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းပၢဝ်ႉၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၵႃႈတၢင်းပဵင်းလူင်လၵ်းတႅင်ႇၼေႃႈ ပီႈၼွင်ႉဝဵင်းႁႅင်ၶႃႈ ပဵင်းလူင်လၵ်းတႅင်ႇ ၵႂႃႇတီႈပဵင်းလူင်ၼေႃႈ တီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉဢေႃႈ။ ပေႃးၼႂ်းဝဵင်း ဝဵင်းႁႅင်ၶႃႈ ၵႂႃႇတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းႁႅင်ၼေႃႈ ပီႈၼွင်ႉတၢင်းပဵင်းလူင်ဢေႃႈ။ ဢူဝ်ႈ မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃႈၸေးလေး တေလႆႈႁဵတ်းၸိူင်ႉၼင်ႇႁိုဝ်ၶႃႈ လႆႈဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈမိူဝ်ႈၼႆႉ တၼင်းၼူၺ်ႇ ဝၼ်းတိတ်ႉၼႆလႄႈ ႁဝ်းၶႃႈဢဝ်ၸၢတ်ႈသႅင်တႆး ၵပ်းပျႃးဝေႃးႁႃႇရ ၵႂၢမ်းမွၵ်ႇ ၼႂ်းၸၢတ်ႈသႅင်တႆးႁဝ်း မႃးပျႃးၼႄၵၼ်သေလႄႈ ထွမ်ႇတဵဝ်းငဝ်းတေႃႇထိုင်ပၢႆ သျႄးပၼ်ၼမ်ၼမ် ၵမ်းတေမႃးသပ်းလႅင်းၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းၸွမ်းၵၼ် ၵဵဝ်ႇလူၺ်ႈသိုၵ်းပိုၼ်းၶွင်ပုတ်ႉထၵေႃးတမၽြႃး ၼႂ်းဢွင်ႇပႅတ်ႇပိူင် ပိူၼ်ႈဢွင်ႇပုၵ်ႈတီႈသၢမ် ဢွင်ႇၼင်ႇႁိုဝ် ထွမ်ႇယိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢွင်ႇၸေႇယတု ယၵုၶၼ်ႇ သၢမ်လမ်း တမ်ႇယႃႇၸီႇ မဵတ်ႉတႃႇ ၵရုၼႃႇ ၸဝ်ႈယေႇ ၶေႇၵင်ႇ ၽီသင်ႇပၢႆႇ ဢၼၼ်ႇ။ မိူဝ်ႈဢၼ်ၸဝ်ႈႁဝ်းသဝ်းယူႇ ၵျွင်းဝေႇလုဝုၼ်ႇ ဝဵင်းယႃႇၸၵျူဝ်ႇ တေႇဝတၢတ်ႈ ဢမ်ႇၼႃႇလူဝ်ႇ ဢၼ်ႁႂ်ႈၶမ်းၸဝ်ႈႁဝ်း လွၼ်ႇတၢႆသဵင်ႈဝႆႉဢၼ်ႇ။ ၵူၼ်းတီႈမိူင်းၼၼ်ႉ တင်းသဵင်ႈ ႁႂ်ႈမီးၸဝ်ႈၽုင်းတၶူဝ်း ၶႆႈၼေႃး ပိူၼ်ႈမႃးယူႇသေ ၸွမ်းမၼ်းၵေႃႉလဵဝ်ၵူၺ်း။ ၶုၼ်ႁေႃၶမ်း တေႇဝတၢတ်ႈ လွမ်လၢတ်ႈၸႂ် ၵူတ်ႉတႅင်းထၢၼ်ႇ ဢၼ်ၵျၢမ်ႇလွင်ႈၵဝ်ႈယႃႉ ၵေႃးတမမႂ်းၼႆႉ တေႁူႉတၢင်းၵျႃႉတၢင်းၶႅင်ၸဝ်ႈတူၺ်း။ ဢၼ်ၸႂ်ႉပိင်ႇၺႃႇဢမ်ႇဢွင်ႇ ဢႂ်ယႂ်ႇသိၼ်ၸွင်ႇ တွင်ႈတၢႆတင်းပၢႆႈ ငၢၼ်းၼၼ်ႉၵႂႃႇ။ ၵမ်းၼၼ်ႉ ဢဝ်တင်းၼမ်ႉလဝ်ႈ 16 ဢုမ်ႇသႅင် တိုၵ်းပၼ်ၼႃႇလႃႇၵီႇရိ ၸၢင်ႈပၢႆးငႃႈလႅင်မဝ်းယၢမ်း ႁႂ်ႈမၼ်းလမ်းတႅင်းၸဝ်ႈ မိူဝ်ႈၽွင်းၵျွၵ်ႉတွမ်တုင်း ၶဝ်ႈသွမ်ႈဝၢၼ်ႈ။ ငၢၼ်းႁႆႈပႅင်းၸၢင်ႈပၢႆးၵေႃႈ မႃးယုၵ်ႉဝူင်းလႅၼ်ယၢင်း ဢၢင်ႈတႅင်းၸဝ်ႈ မၼ်းဢမ်ႇထိုင်လႆႈလႃးလႃး။ ၵႅၼ်ႇၸဝ်ႈဢဝ်တင်းမဵတ်ႉတႃႇပႃႇရမီႇတေႃႇ သွၼ်လွတ်ႈၸိုဝ်ႈၸၢင်ႈပၢႆးၵေႃႈ ပေႃးၶုပ်ႉၼွမ်းၵူမ်ႈၵွမ်ႈမုၵ်ႉတူဝ်မႃး။ ယွမ်သွင်ႇဢူင်းၵၢင်ႇ ႁပ်ႉဢဝ်တြႃးမဵတ်ႉတႃႇၵႂႃႇ လႆႈယူႇသႃႇၵတ်ႉ ၸိုၼ်ႈၽုတ်ႉပၢၼ် ၵွင်တေႃႇမူႇပႃး ၸၢင်ႈပၢႆးငၢၼ်းၼႆၶႃႈဢေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈၺႃးသင်မဝ်ၼမ်ႉသိုဝ်ႈလႃႈ လိုမ်းၸၢတ်ႈလိုမ်းပၢၼ်။ ဢၼ်ယႃႇႁၼ်ၸဝ်ႈႁဵတ်းလုၵ်ႈလၢင်းလဵၵ်ႉသေ ဢွၼ်ႇၼွၼ်းႁႄႉႁူဝ်တၢင်း။ ၸဝ်ႈၸွင်ႇမဵတ်ႉတႃႇပေႃးသူင်ႇဢုပ်ႇၸူး ၸၢင်ႈပၢႆးပေႃးမုပ်ႉၵွမ်ႈၵူမ်ႈႁူဝ်ဝၢင်း။ တၢင်းလႆႈႁဵတ်းသၢင်ႈမႃး ပႃႇရမီႇ ၶိုၼ်ႈပေႉၽေၶဵၼ် ၶိုၼ်ႈပေႉၽေၶဵၼ်ၶႃႈၼေႃႈ။ မဵတ်ႉတႃႇပႃႇရမီႇ သွၼ်ၸၢင်ႈပၢႆးယႂ်ႇ တေႃးသပေႃးယဵၼ်။ ၵိၼ်လဝ်ႈမဝ်းၶႆႇၵဝ်ၵေႃႈ ပေႃးပေႉႁၢႆဝၢႆး။ ႁဝ်းလူဝ်ႇၽေးဢွင်ႇ သိုင်ႈၼင်ႇၸဝ်ႈႁဝ်း ပေႉၽေးယႂ်ႇ ၼႂ်းၶမ်ႈဝၼ်းၼႆႉ။ ၸၢႆးလႄႈယိင်း ၵူႈၶိင်းၵူႈၼၢႆး ႁႂ်ႈဢွင်ႇႁႅင်း တိုၵ်းပေႉၽေးၶဵၼ် တိုၵ်းပေႉၽေးၶဵၼ်ၶႃႈၼေႃႈ။ ၶႃႈ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိၼ်ၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈပႃး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄမဝ်ႇၵႃႉၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးလႆႈ လႆႈထွမ်ႇငိၼ်း ၸၢတ်ႈသႅင်တႆးႁဝ်းၶႃႈ ၸွမ်းၵၼ်ၶႃႈ။ ဢၼ်ၼႆႉၵေႃႈ ပဵၼ်ထႅင်ႈၼိုင်ႈပုၵ်ႈၶႃႈ တီႈယူႇၼႂ်း ဢွင်ႈပႅတ်ႇပိူင် ၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ။ ၸဝ်ႈႁဝ်း ဢွင်ႈပႅတ်ႇပိူင်ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ဢွင်ႈပေႉၶုၼ်သူင် ဢၼ်ၼႆႉၼိုင်ႈယဝ်ႉၼေႃႈ။ ဢွင်ႈပေႉ ၵဵဝ်ႇလူၺ်ႈလွင်ႈ သၸ်ႉၸၵပရပိုၵ်ႈထႅင်ႈ၊ ဢွင်ႈပေႉ ၸိၼ်ႇၸႃႇမၼိၵႃႇ ၼၢင်းတီႈႁဵတ်းပဵၼ်မႄႈမၢၼ်း မႃးၼႄဝႃႈ လႆႈမၢၼ်းၸွမ်းၽြႃးပဵၼ်ၸဝ်ႈၼႃႇ ပီႈၼွင်ႉႁဝ်းၶႃႈ။ ဢွင်ႈပေႉ ၽီလူးလူင် ဢရဝၵ ပီႈၼွင်ႉႁဝ်းၶႃႈၼေႃႈ။ ဢွင်ႈပေႉ ဢွင်ႇၵုလိမႃႇလ ယဝ်ႉၵေႃႈ ဢွင်ႈပေႉ ၸၢင်ႉလူင် ၼႃႇလႃႇၵိလိင်ႇ ၼႄႇ ပုၵ်ႈၼႄႇ ပီႈၼွင်ႉႁဝ်းၶႃႈ တီႈၽုၺ်ႇပၼ်မိူဝ်ႈလဵဝ်ၼႆႉၼေႃႈ။ ယဝ်ႉၵေႃႈ ဢွင်ႈပေႉ ၼၵႃးလူင် ၼၼ်ႇတေႃးပၼၼ်ႇတ လႄႈ ဢွင်ႈပေႉ ၶုၼ်သၢင်ပၵ တီႈဝႃႈ ၵဝ်ၶႅၼ်ႇၼႃႇ ဢဝ်ၽြႃးပဵၼ်ၸဝ်ႈမႃးတႅၵ်ႇတႅင်ႇၼိူင်းလႄႈ ၸၢမ်းၺၢၼ်ႇၵၼ်လႄႈ ၵမ်းလိုၼ်းသုတ်းၵေႃႈ လႆႈယွၼ်းပဵၼ်တပႄးတပၢၼ်း ၶုပ်ႉၵၢၼ်ႇဝၢၼ်ဝႆႉ လႆႈၵႂႃႇယွၼ်းပဵၼ် သင်ႇၶရႁၢၼ်း လႆႈၶၢမ်ႇသၢင်ႈၶၢမ်ႇၸၢင်ႈယူႇၼႂ်း ပုတ်ႉထၵေႃးတမၽြႃး ၼႂ်းပုတ်ႉထသႃႇသၼႃႇ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်း ယူႇၵႂႃႇၵိၼ်ၵႂႃႇ မီးလွင်ႈႁၢင်ႈမႃး ယႃႉတဝ်ႈသဝ်း သေႃႉသူၼ်းႁႂ်ႈႁဝ်းၶႃႈ လႆႈတုၵ်ႉၶယၢပ်ႇၵိၼ်း တုၵ်ႉတၢင်းယၢပ်ႇၵိၼ်း ၶိုၼ်ႈယႂ်ႇမၢၵ်ႈမီး တၢၼ်ႇလႂ်ၵေႃႈယဝ်ႉ ၶႅၼ်းတေႃႈႁႂ်ႈဢဝ်တၢင်းသဵတ်ႈၸႃႇတြႃး မုင်ႈႁၼ်တၢင်းပဵၼ်ၵူၼ်း ၽဵင်ႇပဵင်းၵၼ်သေလႄႈ ယူႇလူၺ်ႈၵၼ်ၵႂႃႇ ယႃႇပေလႆႈ သီႇၵေႇသေႇၼေႇ သမ်ႇမုၵ်ႉ ယႃႉတဝ်ႈၵဝ်းပေႉ ၵိၼ်ၵၼ်မၢပ်ႇမႂ်တေႃႇၵၼ်ၼႆလႄႈ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ မိူၼ်ၼင်ႇ ပုတ်ႉထၵေႃးတမၽြႃး ဢွင်ႈပေႉတင်းပႅတ်ႇယိူင်ႈပႅတ်ႇပိူင် ပႅၵ်ႉသမ်ႉဝႃႈ တၢင်းသုၵ်ႉသၢၵ်ႉယၢပ်ႇၵိၼ်း ၸႃႉၸိူဝ်းၼၼ်ႉ မၼ်းယႂ်ႇတၢၼ်ႇလႂ်ၵေႃႈယဝ်ႉ ဢမ်ႇပူၼ်ႉလႆႈလွင်ႈပိင်ႇၺႃႇတီႈလီ ဢမ်ႇပူၼ်ႉလႆႈလွင်ႈတၢင်းဝူတ်ႈၵၢမ်ႇတီႈလီ ၼႆလူး။ ပုတ်ႉထၵေႃးတမၽြႃးၵေႃႈ ၵေႃႇတင်ႈပူၵ်းတင်ႈဝႆႉပၼ်ႁဝ်းလႄႈ ပဵၼ်ပုၼ်ႈၽွၼ်းလီ တႃႇပၢၼ်ပဵၼ်ၵူၼ်း။ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်းၼေႃႈ ပူႇသိၼ်ၼၢႆးသိၼ်ႁဝ်းၶႃႈ ယဝ်ႉၵေႃႈ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ဝၼ်းမိူဝ်ႈၼႆႉ တီႈလႆႈ ၸႃႇၵ ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၶဝ်ႈမုၼ်းၼမ်ႉၼူမ်းၵေႃႈယဝ်ႉ ဢေႃးၸႃႇဢႃႇႁႃႇရ ၶဝ်ႈၽၵ်းၵေႃႈယဝ်ႉၼေႃႈ။ ၼႂ်းဝႃႇ 3 လိူၼ် မၼ်းမီးတင်းမူတ်းတင်းသဵင်ႈ မီးယူႇ 13 သိၼ် ပီႈၼွင်ႉႁဝ်းၶႃႈ။ ဢမ်ႇဝႃႈလိူၼ်မႂ်ႇလိူၼ်လွင်ႈ လွင်ႈ 8 ၶမ်ႈ မႂ်ႇ 8 ၶမ်ႈ ပွင်ၵေႃႈလေႃးၵၼ်တင်းသဵင်ႈ တႄႇဢဝ်လိူၼ် 8 မူၼ်း တေႃႇပေႃးထိုင်လိူၼ် 11 မူၼ်း ၵေႃႈတေလႆႈမီးဝၼ်းသိၼ်ယူႇ တင်းမူတ်းတင်းသဵင်ႈ 13 သိၼ် တေမီးသၢမ်လပ်း တေမီးသီႇမူၼ်း သၢမ်လပ်း သၢမ်လပ်းၵေႃႈပွင်ႇဝႃႈ လိူၼ် 8 လပ်း လိူၼ် 9 လပ်း လိူၼ် 10 လပ်း ဢၼ်ၼႆႉသၢမ်လပ်းလူး ပီႈၼွင်ႉႁဝ်းၶႃႈ။ သီႇမူၼ်း ၵေႃႈပွင်ႇဝႃႈ မီးလိူၼ် 8 မူၼ်း လိူၼ် 9 မူၼ်း လိူၼ် 10 မူၼ်း လိူၼ် 11 မူၼ်း ၼႃႇ မီးသီႇမူၼ်းၼေႃႈ။ တင်းမူတ်းတင်းသဵင်ႈမီး 13 သိၼ် ဢၼုမေႃးတၼႃႇသႃႇထုၶႃႈၼေႃႈ။ တီႈလႆႈၵျၢင်ႉလီၵမ်လီ တေပတ်ႉသၢင်ႈပႃႇရမီႇ ၼႂ်းပၢၼ်ၵူၼ်းဝႆႉ ဢၼုမေႃးတၼႃႇသႃႇထုၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ မႄႈသၢႆ တႃႈၶီႈလဵၵ်းၼေႃႈ တႃႇဝုၼ်ႇပုၼ်ႈၽွၼ်း တေတႆႈဢဝ်ၶိုၼ်းပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 17 ၶႃႈ။ ဢၼ်ၼႆႉ ပိူၼ်ႈလႆႈၵႂႃႇပူႇၸေႃႇၵၼ်တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ တၢင်းလၢၼ်ႉသွင်ၶႃႈ တၢင်းတႃႈၶီႈလဵၵ်း တၢင်းမႄႈသၢႆၼေႃႈ။ ႁူၺ်ႈၶႆး သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႇ ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ၵဵဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ် တၢင်းၼွင်ၼမ်ႉ ၸပ်းတၢင်းလူင် တီႈဝၢၼ်ႈလူင်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ သၢမ်ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶွင်ဢိူင်ႇဝဵင်းၶျႆးၼၼ်ႉၼႃႇ ၶဝ်ႈၵႂႃႇၼႂ်းသဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 သေလႄႈ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ၼႂ်းဝဵင်းၵဵင်းႁၢႆး တေၵႂႃႇတၢင်းတူၵ်းဝဵင်းၵဵင်းႁၢႆးဢိတ်းၼိုင်ႈၵေႃႈလႆႈ တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီႇ တၢင်းလဵၼ်း 5 တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၼၼ်ႉဢေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 11 မႂ်ႇ ဝၼ်းလီဝၼ်းမျၢတ်ႈ ဝၼ်းထုၼ်း မွင်လိူၼ်မီးၼမ် မွင်လိူၼ်မီးဢေႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၼႂ်းလိူၼ် 11 မႂ်ႇၼႆႉၵေႃႈ တေမီးဝၼ်းဢင်းၵႃႇ တီႈ 17၊ ပုတ်ႉတႁူး ဝၼ်းပုတ်ႉ တီႈ 18၊ သွၵ်ႉၵျႃႇ ဝၼ်းသုၵ်း တီႈ 20၊ ၸၼေႇ ဝၼ်းသဝ် တီႈ 21၊ ဝၼ်းၼၼ်ႉ ပဵၼ်ဝၼ်းႁူဝ်ၶဝ်ႈပႃးၶႃႈၼေႃႈ။ ပုတ်ႉတႁူး ဝၼ်းပုတ်ႉ တီႈ 25၊ ၵျႃႇသပတေး ဝၼ်းၽတ်း တီႈ 26၊ သွၵ်ႉၵျႃႇ ဝၼ်းသုၵ်း တီႈ 27၊ ၸၼေႇ ဝၼ်းသဝ် တီႈ 28။ ယဝ်ႉၵေႃႈ လိူၼ် 11 တေၵႂႃႇမူၼ်း တေၵႂႃႇဢွၵ်ႇဝႃႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29၊ ဝၼ်းၼၼ်ႉ ဝၼ်းဢွၵ်ႇဝႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ တၢင်းမႄႈသူၺ်ႇၶႃႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသၢၼ်သူမ်တဵတ်ႉၽြႃးၼရေႇသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသဵင်ႇၼမ်ႉမၼ်း PT ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၵႃးၸၢၼ်း ပူင်ၼမ်ႉမႆႈ ပီႈၼွင်ႉဝဵင်းပႃႇပဝ်ႈ တၢင်းၸၢၼ်းတၢင်းတႂ်ႈ ၵႂႃႇတီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ်လႄႈ မိူဝ်ႈလဵဝ်ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆပီႇၸေႇ တႃႇႁဵတ်းၵၢၼ်လီ ၵွင်းမူးၵုသူဝ်ႇ ၸၢတ်ႈၼႆႉၸၢတ်ႈၼႃႈ ၵႂႃႇပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆးၼေႃႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ မိူဝ်ႈၽုၵ်ႈၵေႃႈ ယႃႇပေၼုင်ႈၶူဝ်းလဵင်းသီလႅင်ၶႃႈ။ ငိူင်ႉဝႄႈသီလႅင်မဵဝ်းလဵဝ် ၼုင်ႈၶူဝ်းလဵင်းသီၶွင်ႇဝႃႈ သီလိူင်ဝႃႈ သီၶဵဝ်ဝႃႈ ၸႃႉၸိူဝ်းၼႆႉ သွမ်ႈထဝ်ႈသွမ်ႈၼုမ်ႇ မူၼ်ႈထဝ်ႈမူၼ်ႈၼုမ်ႇ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်သေလႄႈ ယဝ်ႉယဝ်ႉသေ ၶျွင်ႉသေၶျႃး ၼွၼ်းလူင်းတီႈၼွၼ်းဢိတ်းၼိုင်ႈ ၸွင်ႇၵွႆႈၽရုတ်ႉၽရၢတ်ႈ လုၵ်ႉလႃႉ လုၵ်ႉၵႂႃႇယဝ်ႉ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇဢွၼ်တၢင်း ပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ မိူဝ်ႈၽုၵ်ႈၶႃႈ။ ၵူၺ်းၼႃႇ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉတႄႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်း ၵျႃႇသပတေး ဝၼ်းၽတ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃႇ ပေႃးပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၼေႃႈ ပီႈၼွင်ႉႁဝ်းၶႃႈ။ ပဵၼ်တၢင်းၵျၢင်ႉလီၵမ်လီ ၼပ်ႉယမ်ၵူဝ်းၵၢႆႇၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ သီလူတ်ႉလႃးၶႃး ၶီႇထူင်ပႅၵ်ႉတိုၵ်းပႅၵ်ႉ ပိူၼ်ႈလႄႉၵၼ်ငိူင်ႉဝႄႈသီ သွမ်ႈထဝ်ႈသွမ်ႈၼုမ်ႇၶႃႈ။ ဢႃႇၼႃႇဢຳၼၢတ်ႈ ဝႃႇသၼႃႇ တေႁိူဝ်ႈႁိူင်းတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉသီလႅင် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင် တီႈႁွမ်ပွင်ပီႇၸေႇ ငိုၼ်းၶမ်းၼမ်လိူင်ႇလၢႆး လႄႉၵၼ်သုင်းသွင်ၸႂ်ႉသီၶၢဝ် သီၶၢဝ်လမ် သီလမ်။ ယဝ်ႉၵေႃႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႉၵၼ်သုင်းသွင်ၸႂ်ႉသီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ လႄႈ သီၶမ်း ၵူၼ်းဝၼ်းတၼင်းၼူၺ်ႇၼေႃႈ ပီႈၼွင်ႉႁဝ်းၶႃႈ။ တၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉမူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈမွၵ်ႇၸမ်ပေႇၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈၶႃႈ။ ပီႈၼွင်ႉတၢင်းၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ပုၵ်ႈၸေႃႇၵူဝ်းၵၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇလႄႈ တီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်းၶႃႈ။ ပေႃးပီႈၼွင်ႉယူႇတၢင်းဝဵင်းၶုၼ်ယူမ်းၶႃႈဢေႃႈၼေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 11 ၼင်ႇၼႆ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈၵေႃႈ ပိူၼ်ႈတေမီးပွႆးၽြႃးလူင်းမိူင်းလႄႈ ပိူၼ်ႈတေႁဵတ်းပွႆးၶဵင်ႇတၢင်ႇပုတ်ႈၵၼ်ၶႃႈ။ ပွႆးပွႆႇႁူင်းၾႆးမိၼ်ဝႃႈ ပွႆးယွၼ်းၵၼ်ႇတေႃးဝႃႈ ပွႆးၶဝ်ႈမုၼ်းၸွၵ်းဝႃႈ ပွႆးတႆႈတဵၼ်းဢွၵ်ႇဝႃႈ ဢလူဝ်းလူဝ်းလူဝ်း ယႃႇပေလႆႈၵၢတ်ႇလႆႈၵျႃႉ မိူဝ်ႈၽုၵ်ႈမိူဝ်ႈႁိုဝ်း တေမႃးသပ်းလႅင်းၼႄပၼ်ဝႃႈ ပိူၼ်ႈတေႁဵတ်းၼင်ႇႁိုဝ်ၵၼ်လၢႆလၢႆ တၢင်းမိူင်းထႆး တၢင်းမိူင်းတႆး ၽၢႆႇတူၵ်းၶူင်း ၽၢႆႇဢွၵ်ႇၶူင်း ပဵၼ်ၼင်ႇႁိုဝ် တေမႃးသပ်းလႅင်းၼႄပၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ပုၵ်ႈၸေႃႇၵူဝ်းၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈဢေႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်းၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵၼ်တေႃႇတေႃႇၶႃႈၼေႃႈ။ ၵႂႃႇယွမ်းတၼ်းလႆႈ တဵၼ်းႁွမ်ၸဝ်ႈၶုၼ်သိၵျႃး တပႄးတပၢၼ်း ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တီႈၼူၼ်းထပူႇရီး တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 16 ၼႂ်း 10 လိူၼ် ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 11 မႂ်ႇ ၶိုၼ်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ။ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုင်ႇၵွမ်ႈၼွမ်းဝႆႈလႆႈၼေႃႈ။ မိူဝ်ႈၽုၵ်ႈၵေႃႈ ပဵၼ်ဝၼ်းပႅတ်ႇၶွင်ဝၼ်း ဝၼ်းပႅတ်ႇၶွင်ဝူင်ႈ ဝၼ်းပႅတ်ႇၶွင်လိူၼ် ပဵၼ်ဝၼ်းပႅတ်ႇၶွင်လိူၼ် 11 ထႅင်ႈဝၼ်းၼိုင်ႈၼႆလႄႈ ပၢႆဢမ်ႇပေႃးပဵၼ်ဝၼ်းၵဝ်ႈၵွင်ပႃး မင်ႇၵလႃႇတြႃးမႃႇသႃႇ ပၢင်သွမ်းၽင်ၽီၽဝ်ၽီ ဢမ်ႇလီလႆႈႁဵတ်းလႃးလႃး ငိူင်ႉဝႄႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ဢေႃႈ တေပုၵ်ႉၸေႃႇမႃးဝႆႉတႂ်ႈဢွၵ်ႇဝႃႇၶႃႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပုၼ်ႈၼိုင်ႈၵေႃႈ ပိူၼ်ႈတေဝႆႉတႂ်ႈဢဝ်ၶိုၼ်း ဝၼ်းဢင်းၵႃႇ တီႈ 17 ၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼေႃႈ။ ပၢႆဢမ်ႇပေႃးမိူဝ်ႈၽုၵ်ႈ တၢင်းတီႈဢမ်ႇလီၶိတ်းတူၵ်း ယူႇၼႂ်းသဵၼ်ႈတႃႈသၢႆတၢင်းၼႆလႄႈ ဢမ်ႇလီတႄႇၸႃႉဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ႁွင်ႉၶႂၼ်ၶႂၼ်ၵေႃႈဢမ်ႇမႃး။ ပၢႆဢမ်ႇပေႃး ပဵၼ်ဝၼ်းၽီၵိၼ်မႃပႃး ယႃႇပေလႆႈႁဵတ်းလႃးလႃး။ မိူဝ်ႈၽုၵ်ႈၵေႃႈပဵၼ်ဝၼ်းပႅတ်ႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇပုၵ်ႉၸေႃႇမႃးဝႆႉၵေႃႈ ဢမ်ႇပႆႇလီဢဝ်ၽႆးၸပ်းတဵၼ်းတႂ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇတၢင်း ပၢင်လူင်လွႆလႅမ် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ ႁႂ်ႈမႃးပုၵ်ႉၸေႃႇၵၼ်တီႈလၢင်းၶိူဝ်းၼေႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်း ၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉဢေႃႈ။ ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွမ်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃးလိၼ် 8 ၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႇလႂ်ၵေႃႈ တင်းယိင်းလႄႈၸၢႆး ၸၢႆးလႄႈယိင်း ယုၵ်ႉတူဝ်ယေႃးၶိင်း ပႃးၵၼ်ၵႂႃႇပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ပုၵ်ႉၸေႃႇၶွင်တႄႉတႄႉမႃး တႆႈဢၵျူဝ်းၼမ်ႉတွၼ်း ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ပဵၼ်ၼင်ႇၼႆၶႃႈ။ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီးၵၼ်သေလႄႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၶႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ဝၼ်းတႃႇမိူဝ်းၼႃႈ ႁႂ်ႈလႆႈယူႇလီမၢၵ်ႈမီးသေလႄႈ လႆႈဢုပ်ႉပိူင်ႇၸၢမ်ႇၸေးၸိမ်ႇ ငိုၼ်းၶမ်းပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။